မႂ်ႇသုင်ၶႃႈ ပီႈၼွင်ႉၶဝ်။ မိူဝ်ႈၼႆႉတႄႉ မႃးၽဝ်ၶဝ်ႈမုၼ်းလၢမ်ၼႆၶႃႈ ဝႃႈၼႆ ၶဝ်ႈမုၼ်းလၢမ် လၢမ်ၾႆးၶႃႈ။ လၢမ်ယဝ်ႉၵေႃႈ မႃးၽတ်းၼႆႉၼႆၶႃႈ။ မိူဝ်ႈၼႆႉ ၶႂ်ႈလၢတ်ႈတင်းၼမ်ယူႇၶႃႈၼေႃႈ၊ ၶၢဝ်းယၢမ်းသမ်ႉ ပေႃးတူဝ်ႈတၼ်းၼမ်လႄႈ ၵမ်းဝႃႈ တေၵႂႃႇတၢင်းၼိုင်ႈ ယဝ်ႉတၢင်းၼိုင်ႈၼႆ ၶႃႈၵေႃႈ ဢမ်ႇပေႃးတၼ်းလီလီၶႃႈၼေႃႈ။ ဢဝ်ၶလိပ်ႉဝီႇတီႇဢူဝ်ႇ တီႈၼႂ်းၼႃႈၵၢၼ်ၶႃႈ။ မိူဝ်ႈဢၼ်ၽဝ်ၶဝ်ႈမုၼ်းလၢမ်သေလႄႈ မႃးၼႄပီႈၼွင်ႉၶဝ်ၶႃႈၼေႃႈ။ ၶဝ်ႈမုၼ်းလၢမ်ၼႆႉ ဢမ်ႇလႆႈႁဵတ်းၶၢႆၶႃႈၼေႃႈ၊ မီးသၢမ်ပွၵ်ႈၵူၺ်းၶႃႈၼႆႉ ပီႈၼွင်ႉၶဝ်။ မီးသၢမ်ပွၵ်ႈၼႆႉ ၶႃႈၵေႃႈ လႆႈဢဝ်မႃးလၢမ် လၢမ်ယဝ်ႉၵေႃႈ မႃးပွၵ်ႇၼႆၶႃႈ။ တီႈဢၼ်ၶႃႈၵႆႉပၼ်တၢင်းႁၼ်ထိုင်ၵႂႃႇ ၼႆၶႃႈ ပီႈၼွင်ႉၶဝ် သၢမ်ပွၵ်ႈ။ တီႈဢၼ်ၶႃႈၵႆႉပၼ်တၢင်းႁၼ်ထိုင်ၵႂႃႇၼၼ်ႉ ၸိုဝ်ႈၵေႃႈဢဝ် မဝ်ၵေႃႈပႅတ်ႈၶႃႈၼေႃႈ ပီႈၼွင်ႉၶဝ်။ ၶေႃႈၵႂၢမ်းလၢတ်ႈၵႂႃႇတင်းၼမ် ၵေႃႈတေဢမ်ႇမႅၼ်ႈၵူႈၶေႃႈ ဢမ်ႇၸေႃႈၵူႈၵမ်းၶႃႈၼေႃႈ။ မိူၼ်ၼင်ႇ ၵူၼ်းၶၢႆၶမ်းၵေႃႈ ယင်းမီးလၢႆၸိူဝ်ႉလၢႆပိူင်ၶႃႈၼေႃႈ။ ႁၢင်ႈၽၢင်မၼ်း ဢၼ်လီဢၼ်ၶႅမ်ႉမၼ်း မီးလၢႆမဵဝ်းၶႃႈ။ ၵူၼ်းႁဝ်းၶႃႈၵေႃႈ တေႃႈၼၼ် ဢၼ်တီႈၶဝ်ၶႃႈမႃးပၼ်တၢင်းႁၼ်ထိုင်ၼႆႉ ဢမ်ႇလႆႈမၵ်းမၼ်ႈဝႃႈ လီၼႃႇ ၵျႃႉၼႃႇ ၶႅမ်ႉၼႃႇ ၵူႈၶေႃႈ ၵူႈၵမ်းၼႆ ဢမ်ႇလႆႈဝႃႈၶႃႈၼေႃႈ။ ၵူၺ်းၵႃႈ လွင်ႈလီဢမ်ႇလီ ယူႇတီႈၵူၼ်းထွမ်ႇ ၵူၼ်းလၢတ်ႈတႄႉ လီထွမ်ႇ ဢမ်ႇလီထွမ်ႇၵေႃႈ လၢတ်ႈဢွၵ်ႇၵႂႃႇယဝ်ႉၶႃႈၼေႃႈ။ ၼႆၶႃႈ ၶဝ်ႈလၢမ်ႁဝ်း မၢင်ၸိူဝ်းမၢင်လွင်ႈ လၢတ်ႈဢွၵ်ႇၵႂႃႇၼႆၵေႃႈ ယင်းပဵၼ်တီႈဢၼ်ၼႅင်ၶိုၼ်းၶႃႈၼေႃႈ။ မဵဝ်းလၢတ်ႈဢွၵ်ႇၵႂႃႇၼႆႉ မၼ်းၸၢင်ႈၸၼ်မႃးၶိုၼ်း မိူၼ်ၼင်ႇၶူၺ်ႇၸၢၵ်ႈ မိူဝ်ႈၵူႈပွၵ်ႈၶႃႈၼေႃႈ။ မၼ်းၸၢင်ႈတၼ်ၶိုၼ်းၽၢႆႇလင် မၼ်းၸၢင်ႈထွႆလင် လၢတ်ႈဢွၵ်ႇၵႂႃႇယဝ်ႉ။ ႁႂ်ႈပွင်ႇၸႂ်ပၼ်ၽွင်ႈၶႃႈၼေႃႈ။ ၵူႈလွင်ႈလွင်ႈၼႆႉ ဢၼ်ပိူၼ်ႈလၢတ်ႈမႃးၵေႃႈ ဢမ်ႇမႅၼ်ႈၵူႈၶေႃႈဢေႃႈၶႃႈၼေႃႈ။ မၢင်ၵေႃႉၵေႃႈ ဢမ်ႇမႅၼ်ႈၵူႈၶေႃႈၶႃႈ။ ၵူၺ်းၵႃႈ ၶေႃႈဢၼ်မႅၼ်ႈ ၶေႃႈလႆႈၸႂ်ၼၼ်ႉ ႁဝ်းၶႃႈလူဝ်ႇၵဵပ်းဢဝ် ႁဵတ်းၼႆၶႃႈ။ မိူၼ်ၼင်ႇႁဝ်းၶႃႈ သိုဝ်ႉၶူဝ်းၶွင်မႃး တွၼ်ႈတႃႇသုၼ်ႇတူဝ်ႁဝ်းၼႆႉ ပေႃးႁဝ်းၵျိူၵ်ႈၼႆ ၵႃႈယႂ်ႇၶၼ်လူင်ၵေႃႈသိုဝ်ႉၶႃႈ။ ပေႃးႁဝ်းဢမ်ႇၵျိူၵ်ႈၼႆ ပိူၼ်ႈပၼ်လၢႆၵေႃႈဢမ်ႇဢဝ် ဢမ်ႇၸႂ်ႈၶႃႈ။ ၶေႃႈၵႂၢမ်းၵေႃႈ တေႃႈၼၼ်ၶႃႈၼေႃႈ။ ပေႃးဢၼ်ႁဝ်းၶႃႈၵျိူၵ်ႈၼၼ်ႉ လိူၵ်ႈဢဝ်ၶႃႈလႃႈ။ ၶေႃႈၵႂၢမ်းတီႈဢၼ်ဢမ်ႇၵျိူၵ်ႈၼၼ်ႉ ပိူၼ်ႈပၼ်လၢႆၵေႃႈ ႁဝ်းၶႃႈဢမ်ႇဢဝ် ႁဝ်းၶႃႈဢမ်ႇၶႂ်ႈထွမ်ႇ။ မဵဝ်းတီႈဢၼ်ႁဝ်းၶႃႈဢမ်ႇၵျိူၵ်ႈၼၼ်ႉ သမ်ႉဝႃႈၵႂႃႇထွမ်ႇယူႇတိၵ်းတိၵ်းၼႆၵေႃႈ မၢႆထိုင်ဝႃႈ ႁဝ်းၶႃႈၵျိူၵ်ႈၶဝ်ၼႃႇ။ မဵဝ်းဢၼ်ပိူၼ်ႈသႄႉၵၼ် လႃႇၵၼ် ၼႄးၵၼ် ဝႃႈၵၼ် ၵႃႈပဵၼ်ၼၼ်ႉ ပေႃးႁဝ်းၵႂႃႇထွမ်ႇၶဝ်တိၵ်းတိၵ်းၼႆၵေႃႈ မၢႆထိုင်ဝႃႈ ႁဝ်းၶႃႈၵျိူၵ်ႈ ၸႂ်ႈၶႃႈ။ ပေႃးၶႃႈဢမ်ႇၵျိူၵ်ႈ ဢၼ်ပိူၼ်ႈလၢတ်ႈမိူၵ်ႈလၢတ်ႈလိူင်ႇ လၢတ်ႈဢမ်ႇလီၼၼ်ႉၼႆ ၶႃႈၵေႃႉၼိုင်ႈတႄႉ ဢမ်ႇၵႂႃႇထွမ်ႇသေပွၵ်ႈ ဢမ်ႇၵႂႃႇတူၺ်း။ ပေႃးႁဝ်းၶႃႈၶႂ်ႈလႆႈၼႆ ဢီႈသင်ယဝ်ႉၶႃႈၼေႃႈ၊ မၼ်းမႃးမီးယူႇၼႂ်းသၢႆတႃႁဝ်း။ ဢၼ်ႁဝ်းၶႃႈၶႂ်ႈယိၼ်းၵေႃႈ တိုၼ်းမႃးမီးယူႇၼႂ်းသၢႆႁူဝႃႈတႃႇသေႇ ၸႂ်ႈၶႃႈ။ မၼ်းပဵၼ်ၸိူင်ႉၼႆၶႃႈ။ ယွၼ်ႉပိူဝ်ႈၼႆလႄႈ ဢၼ်မီးယူႇၼႂ်းသၢႆႁူႁဝ်း သၢႆတႃႁဝ်း သၢႆၸႂ်ႁဝ်းၼၼ်ႉၼႆႉ ႁဝ်းၵျိူၵ်ႈဢဝ်ဢၼ်တီႈႁဝ်းၶႃႈလႆႈၸႂ်ၼၼ်ႉၶႃႈလႃႈ။ လိူၵ်ႈထွမ်ႇဢဝ်တီႈႁဝ်းၶႃႈၶႂ်ႈထွမ်ႇ၊ လိူၵ်ႈတူၺ်းဢဝ်တီႈႁဝ်းၶႃႈၶႂ်ႈတူၺ်းၶႃႈၼေႃႈ။ မိူဝ်ႈလဵဝ်တႄႉ ၶႃႈၵေႃႈမႃးလဝ်ႈၶဝ်ႈမုၼ်းလၢမ်ၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဝိတ်ႉလဝ်ႈသဵမ်ႈ ၽၼ်းၸၵ်းသေၼႆၶႃႈ။ ၽၼ်းၸၵ်းသေ သွႆးပၢတ်ႇ ထိူဝ်သဵမ်ႈ ၽၼ်းၽၵ်းၼႆၶႃႈ။ ၵႂၢမ်းတႆးႁဝ်းၶႃႈၵေႃႈ ၼမ်ၼႃႇၶႃႈၼေႃႈ။ လၢႆးယိပ်းၽႃႈယိပ်းမိတ်ႈ သင်ပီႈၼွင်ႉၶႃႈ ယူႇဝၢၼ်ႈလႂ် ယူႇမိူင်းလႂ် ဢမ်ႇဝႃႈၶႃႈၼေႃႈ၊ ၶေႃႈၵႂၢမ်းမီးယူႇၼႂ်းၸႂ်ၸဝ်ႈၵဝ်ႇၼၼ်ႉ ဢဝ်ဢွၵ်ႇမႃးမွၵ်ႇမႃးလၢတ်ႈ မႃးတိုၵ်းသူၼ်း မႃးပၼ်ႇတၢင်းထိုင်ၵၼ် ၶႅမ်ႉၶႃႈ ၵျႃႉၶႃႈ။ တီႈဢၼ်ၶႃႈလၢတ်ႈၵႂႃႇ တင်းၼမ်တင်းလၢႆၼၼ်ႉ မၢင်လွင်ႈၵေႃႈ တေပဵၼ်ၽွၼ်းလီတွၼ်ႈတႃႇၵူၼ်းၵေႃႉထွမ်ႇ၊ မၢင်လွင်ႈၵေႃႈ တေပဵၼ်ၽွၼ်းလီတွၼ်ႈတႃႇၵူၼ်းၵေႃႉလၢတ်ႈ။ ၽွၼ်းလီတွၼ်ႈတႃႇၵူၼ်းၵေႃႉလၢတ်ႈၼၼ်ႉ သင်ၸိူဝ်ႉဝႃႈ မီးၵူၼ်းၵူတ်းလၢႆႉၵူတ်းသျႄးၼမ်၊ သင်ၸိူဝ်ႉဝႃႈ မီးပီႈၼွင်ႉၶဝ်ပၼ်ႁႅင်းမႃးၼမ်ၼမ်၊ ထိုင်ဝၼ်းၼိုင်ႈမႃး သင်ဝႃႈၶႃႈမီးလၢႆးလႆႈ ၶႃႈၵေႃႈတေၸၢင်ႈမီးလၢႆးလႆႈ ၸွမ်းတီႈဢၼ်ပီႈၼွင်ႉၵူတ်းလၢႆႉၵူတ်းသျႄးၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ဢမ်ႇႁၼ်လီ တီႈဢၼ်ၶႃႈၵႆႉမႃးလၢတ်ႈၼႆၵေႃႈ ဢၼ်တီႈၶႃႈလႆႈၼၼ်ႉ လႆႈဢီႈသင်ၼႆ ၶႃႈလႆႈလၢတ်ႈၵူၺ်း၊ ၶႃႈလႆႈလၢတ်ႈ ႁႂ်ႈမၼ်းၵျေႃႇဢူၵ်းၵျေႃႇၸႂ် ၵျေႃႇၵႂႃႇၸွမ်းၶိင်ႇၵႂႃႇ ၶၢဝ်းယၢမ်းမိူဝ်ႈလႂ်မိူဝ်ႈၼၼ်ႉ။ ၶႃႈလႆႈလၢတ်ႈၸိူင်ႉၼႆၶႃႈၼေႃႈ။ တီႈဢၼ်လႆႈ ဢၼ်ပဵၼ်ၽွၼ်းလီ တွၼ်ႈတႃႇၵူၼ်းၵေႃႉလႆႈထွမ်ႇၶႃႈလူးၼႆႉ ၵူၼ်းၵေႃႉလႆႈထွမ်ႇၼၼ်ႉ သင်ၸိူဝ်ႉဝႃႈထွမ်ႇ ၶေႃႈလႂ်လႆႈၸႂ်သေလႄႈ ၵဵပ်းဢဝ်ၶေႃႈဢၼ်လႆႈၸႂ်ၼၼ်ႉ ဢဝ်ၵႂႃႇပဵၼ်ၽွၼ်းလီ တွၼ်ႈတႃႇၸဝ်ႈၵဝ်ႇၼၼ်ႉ ၸဝ်ႈၵဝ်ႇၵေႃႉဢၼ်လႆႈထွမ်ႇၼၼ်ႉ လႆႈဢဝ်ၶႃႈၼေႃႈ။ ၵႂၢမ်းတီႈဢၼ်လႆႈၸႂ် ဢၼ်မႅၼ်ႈၸႂ်ၼၼ်ႉၶႃႈၼႃႇၼေႃႈ။ ၵွပ်ႈၼႆ တီႈၶႃႈၵႆႉမႃးတွင်ႈတၵ်ႉ ၵႆႉမႃးပၼ်တၢင်းထိုင်ၼႆႉ ဢမ်ႇလႆႈသႄႉၽၢႆႇလႂ်တႄႉတႄႉ ဢမ်ႇလႆႈၼႄၽၢႆႇလႂ်တႄႉတႄႉ။ မၢင်ၵမ်းမၢင်ပွၵ်ႈၼႆႉ ၵူၼ်းႁဝ်းၶႃႈ မၢင်ၵေႃႉၵေႃႈ သမ်ႉထွမ်ႇဢဝ်တီႈၶေႃႈၽိတ်းမၼ်းၵူၺ်း။ ၶေႃႈဢၼ်ၶႃႈလၢတ်ႈၵႂႃႇ လွင်ႈလီ လွင်ႈပိူင်ပဵၼ်တႄႉမီးတႄႉၼၼ်ႉ ၶဝ်ဢမ်ႇထွမ်ႇၶႃႈၼေႃႈ။ ပေႃးဝႅၼ်ၸရူဝ်ႇၸရႃႇၶဝ်ႈမႃးၵေႃႈ ၶဝ်မႃးတႅမ်ႈလၢႆႇ တႅမ်ႈဝႃႈႁေၵူၺ်းၶႃႈၼႃႇၼႆ မၢင်ၵေႃႉတေပဵၼ်ၸိူင်ႉၼၼ်ၶႃႈ။ လဵဝ်လတ်း ဝတ်ႉဢဝ်ၶဝ်ႈၼိူဝ်ႉလႅင်ၵႂႃႇၶႃႈၼႆႉ။ ပွၵ်ႇၶဝ်ႈမုၼ်းလၢမ်းၵေႃႈ ပွၵ်ႇယဝ်ႉၶႃႈၼေႃႈ ပွၵ်ႇလႄႈ။ ဢေႃႈ မၼ်းပဵၼ်ၸိူင်ႉၼႆ။ ၵူၼ်းၸိူဝ်းဢၼ်ၶႂ်ႈတႅမ်ႈလႃႇ တႅမ်ႈသႄႉတႅမ်ႈၼႄမႃးၼၼ်ႉၵေႃႈ လႆႈဝႃႈပႃးၶဝ်ၵေႃႉၼိုင်ႈၶႃႈၼေႃႈ ပၼ်ႁႅင်း။ ၵေႃႉဢၼ်တႅမ်ႈလီမႃးၼၼ်ႉၵေႃႈ ပၼ်ႁႅင်းၶႃႈ။ လွင်ႈပၼ်ႁႅင်းၼႆႉ ပေႃးၶႃႈ ၵူတ်းလၢႆႉပၼ်ၵၼ် ၵူတ်းႁူဝ်ၸႂ်ပၼ်ၵၼ်ၼႆႉ ႁဝ်းၶႃႈတေၵႆႉလႆႈႁၼ်ၵၼ် ပေႃးၶႃႈလႆႈၸႂ်ၼိူဝ်ၵၼ်ၶႃႈၼႃႇ။ ပေႃးဢမ်ႇလႆႈၸႂ် တီႈဢၼ်ၶႃႈလၢတ်ႈ ပေႃးဢမ်ႇလႆႈၸႂ်တီႈဢၼ်ၶႃႈၵႆႉတၢင်ႇလူင်းၼႆၵေႃႈ ၽႂ်ၵေႃႈတေဢမ်ႇမႃးၵူတ်းလၢႆႉၵူတ်းသျႄးၶႃႈၼေႃႈ၊ ၽႂ်ၵေႃႈတေဢမ်ႇမႃးတူၺ်းၶႃႈ။ ယႃႇဝႃႈတေဢဝ်ႁူဝ်ၼိဝ်ႉမိုဝ်းၵူတ်းပၼ်ႁူဝ်ၸႂ်ၶႃႈၼေႃႈ၊ ၼိဝ်ႉတိၼ်ၵေႃႈယင်းဢမ်ႇၵူတ်းပၼ်ၶႃႈ။ ၼိဝ်ႉတိၼ်တႄႉဝႆႉၵမ်းၼိုင်ႈၶႃႈၼေႃႈ၊ မၼ်းၵူတ်းယၢပ်ႇၼႃႇၶႃႈ၊ မၼ်းမီးတႅမ်ႇၶႃႈၼေႃႈ။ ၼိဝ်ႉမိုဝ်းၼႆႉ သမ်ႉပေႃးယိပ်းယူႇတီႈထူဝ်းရသပ်းၼႆႉ သင်ၸိူဝ်ႉဝႃႈၶႂ်ႈၵူတ်း လၢႆႉၵူတ်းသျႄး သင်ၸိူဝ်ႉဝႃႈၶႂ်ႈတႅမ်ႈပၼ်တၢင်းထိုင်တႄႉ မၼ်းငၢႆႈငၢႆႈၵူၺ်းၶႃႈၼေႃႈ။ ယူႇတီႈပၢႆၼိဝ်ႉၸီႉႁဝ်း ပၢႆၼိဝ်ႉပုၵ်းႁဝ်းၼႆႉၵေႃႈလႆႈၼေႃႈ။ ၶႂ်ႈဢဝ်ၼိဝ်ႉလႂ်ၵူတ်းၵေႃႈၵူတ်းၶႃႈၼေႃႈ။ ယွၼ်ႉပိူဝ်ႈၼႆ ၶႂ်ႈၽၢၵ်ႇထိုင်ဝႃႈ ၵၢၼ်တီႈၵူတ်းပၼ်ႁူဝ်ၸႂ် တီႈဢၼ်ၵူတ်းလၢႆႉၵူတ်းသျႄးၼႆႉ ပေႃးၶႃႈတၢင်ႇလူင်းဢီႈသင်ၵေႃႈ တေၵႆႉလႆႈႁၼ်ၵၼ်ၼၼ်ႉၶႃႈၼေႃႈ။ ပီႈၼွင်ႉၶဝ်ၵေႃႈ လႆႈၵႆႉၵူတ်းလၢႆႉၵူတ်းသျႄးၼႆၵေႃႈ ႁဝ်းၵေႃႈတေၵႆႉႁၼ်ၼၼ်ႉၶႃႈၼေႃႈ။ ဢေႃႈ ၵေႃႉၼႆႉလႆႈဝႃႈတိတ်းတၢမ်း ၵေႃႉၼႆႉလႆႈဝႃႈပၼ်ႁႅင်းယူႇၼႆၼႆႉ မၼ်းတေမႃးၶိုၼ်ႈတၢင်းႁဝ်းၼၼ်ႉၶႃႈၼေႃႈ။ ၽႂ်ၵူတ်းၸိူင်ႉႁိုဝ်လၢႆလၢႆၼႆႉ မၼ်းတေမႃးၶိုၼ်ႈတၢင်း ၶိုၼ်ႈဝႆတၢင်းႁဝ်းၶႃႈၼေႃႈ။ ပဵၼ်ၸိူင်ႉၼႆၶႃႈ ပီႈၼွင်ႉၶဝ်။ သင်ဝႃႈၶႃႈလၢတ်ႈၵႂႃႇ ၶေႃႈလႂ်ၽိတ်းၼႆၵေႃႈ ဢဝ်လိဝ်ပႅတ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။